မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သြႃႇမိူင်းလီ ဢမ်ႇလႆႈမႃးတူၺ်းမၢႆၽူင်း ဢမ်ႇလႆႈတူၺ်းပေႇတၢင်ႇၶႃႈ။ တေဢဝ်ယႃႈယႃလီ မႃးပၼ် ႁႂ်ႈသူၸဝ်ႈလႆႈၵိၼ်ၶႃႈ။ တွင်ႈလႆႈယိၼ်းသဵင်လီဢေႃႈၶႃႈ။ ပေႃးယိၼ်းသဵင်လီ တေလၢတ်ႈဢေႃႈၶႃႈ။ ဢဝ်ယႃႈယႃလီ မႃးပၼ်ၶႃႈ။ မႂ်ႇသုင်ၶႃႈ။ ဢေႃႈ မႃးယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးယဝ်ႉ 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 လၢတ်ႈလႄႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ ဢဝ်ဢီႈယႃလီ မႃးပၼ်ပေႃႈမႄႈပီႈၼွင်ႉၶဝ်။ ၵူၺ်းၵႃႈ ၶႃႈတေလၢတ်ႈလွင်ႈၸိူဝ်ႉၶိူဝ်းၼႆၵွၼ်ႇၶႃႈၼေႃႈ။ သြႃႇႁဝ်းသွၼ်မိူဝ်ႈၼႆႉၶႃႈ တိုၵ်ႉသွၼ်ယဝ်ႉၵႂႃႇၵူၺ်း။ တႅင်ၼႆႉၵေႃႈမီးၶိူဝ်းၶႃႈဝႃႈ တႅင်ၼႆႉၶဝ်မီးၸိူဝ်ႉၶိူဝ်းၶဝ်ၼႆၶႃႈ။ ၸိူဝ်ႉၶိူဝ်းၶဝ်ၼႆႉပဵၼ်သင်ၼႆ မၢၵ်ႇၼမ်ႉတဝ်ႈ မၢၵ်ႇၵေႃႇလၵ်ႉၶႃႉ မၢၵ်ႇၵေႃႇလၵ်ႉၶႃႉ မၢၵ်ႇၼမ်ႉတဝ်ႈ မၢၵ်ႇပၵ်ႉ တႅင်ၸမ်ႇပူႇ ၸိူဝ်းၼႆႉ ၶဝ်ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႆၶႃႈဝႃႈၼႃႇ။ ၶဝ်ပဵၼ်ၸိူဝ်ႉၶိူဝ်းလဵဝ်ၵၼ်။ ၶဝ်လုၵ်ႉၵႃႈလႂ်မႃးၼႆ ၶဝ်လုၵ်ႉမိူင်းဢိၼ်ႇတိယမႃးၼႆၶႃႈဝႃႈ။ ပိူၼ်ႈဢဝ်မိူင်းဢိၼ်ႇတိယ ႁႂ်ႈၶဝ်မႃးၽုၵ်ႇ ၼႂ်းမိူင်းတႆးႁဝ်းၼႆၶႃႈၼေႃႈ။ ၸိူဝ်ႉၶိူဝ်းၶဝ်ၼႃႇ ၸိူဝ်ႉၶိူဝ်းၶဝ် ဢၼ်ပီႈၼွင်ႉတႆးႁဝ်းၶဝ်ဝႃႈ ပီႈၼွင်ႉတႆးႁဝ်း ၵႆႉလႄႇလၢတ်ႈဝႃႈ ၸိူဝ်ႉၶိူဝ်းတႆး ၸိူဝ်ႉၶိူဝ်းတႆးၼႃႇ။ ၸိူဝ်ႉၶိူဝ်းတႆးၼႆႉ သမ်ႉမီးယူႇ 33 ၸၢဝ်းၶိူဝ်းၼႆဝႃႈၼႃႇ။ 33 ၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼႆႉ ပဵၼ်ၸိူဝ်ႉၶိူဝ်းတႆးမူတ်းၼႃႇၶႃႈဝႃႈၼၼ်ႉၼႃႇ။ ဢၼ်ႁဝ်းယူႇၸွမ်းၵၼ်မႃးပဵၼ်ႁဵင်ႁဵင်ပီၼၼ်ႉ ပဵၼ်ပဢူဝ်းၵေႃႈၶိူဝ်းတႆးဢႃႉ ပဵၼ်ဝႃႉၵေႃႈၶိူဝ်းတႆးဢႃႉ ပဵၼ်ပလွင်ၵေႃႈၶိူဝ်းတႆးဢႃႉ ပဵၼ်ယၢင်းၵေႃႈၶိူဝ်းတႆးဢႃႉ ပဵၼ်သၢင်တဝ်ႉ ဢႅၼ်ႇ တွင်ႇလိူဝ်း ၸိူဝ်းၼႆႉ ၶဝ်ပဵၼ်ၶိူဝ်းတႆးႁဝ်းၼႃႇၶႃႈဝႃႈၼႃႇ။ ၶဝ်ပဵၼ်ၶိူဝ်းလဵဝ်ၵၼ်။ ၵူၼ်းၼႆႉၵေႃႈမီးၶိူဝ်း တႅင်ၼႆႉၵေႃႈမီးၶိူဝ်းၼႃႇ။ သြႃႇႁဝ်းသွၼ်ဝႃႈ ၶိူဝ်းၽႂ်ၶိူဝ်းမၼ်းဢေႃႈ ပိူၼ်ႈမႃးၸွမ်းၶိူဝ်းဢေႃႈ။ တႆးၵေႃႈမီးၶိူဝ်းၼႃႇ ထႆးဝႃႈ လၢဝ်းဝႃႈ ယူၼ်းဝႃႈ ၶျွင်းဝႃႈ ဝႅတ်ႉၼမ်းဝႃႈ ၸိူဝ်းၼႆႉပဵၼ်ၶိူဝ်းတႆးႁဝ်းၼေႃႈ ၼႃႇ ပဵၼ်ၶိူဝ်းတႆးႁဝ်း။ ၵျႃႇပၢၼ်ႇၵေႃႈၶိူဝ်းတႆးႁဝ်းဝႃႈ ၵဝ်းလီ ၵူဝ်းရီးယႃးၵေႃႈၶိူဝ်းတႆး။ ႁဵတ်းသင်လႄႈ ၶဝ်လၢတ်ႈ ၶဝ်တိုၵ်ႉလၢတ်ႈၵႂၢမ်းတႆးၶႃႈဝႃႈ တူဝ်လဵဝ်။ တီႈမိူင်းၵျႃႇပၢၼ်ႇၼႆႉ ပေႃးဝႃႈ သြႃႇမေႃလၢႆးၼႆၼႆႉ ပဵၼ်ၵႂၢမ်းတႆးၶႃႈဝႃႈ သြႃႇမေႃလၢႆးၼႃႇ။ ၵႂၢမ်းၵျႃႇပၢၼ်ႇၼႆႉ ၶဝ်ဝႃႈ သြႃႇမေႃလၢႆးၼႆၶႃႈ။ တိုၵ်ႉလၢတ်ႈၵႂၢမ်းတႆးၶႃႈ သြႃႇမေႃလၢႆးၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ သမူရၢႆး သမူရၢႆးၼႃႇ ပဵၼ်သြႃႇမေႃလၢႆးၶႃႈဝႃႈ။ တိုၵ်ႉလၢတ်ႈၵႂၢမ်းတႆးၶႃႈ မိူင်းၵျႃႇပၢၼ်ႇၵေႃႈ ၵျႃႇပၢၼ်ႇၵေႃႈမီး တႆးႁဝ်းပဵၼ်ၶိူဝ်းၵျႃႇပၢၼ်ႇ။ ၶႃႈတေလၢတ်ႈၶိူဝ်းတႅင်မိူဝ်ႈၼႆႉ ၵိၼ်တႅင်ၼႆႉ ပေႃးၵိၼ်တႅင်ၼႆႉ ၽွၼ်းလီမၼ်းလႆႈ 80 ပၢႆမဵဝ်း 81 မဵဝ်းၶႃႈဝႃႈ။ ပေႃးၵိၼ်တႅင်ၼႆႉ ၽွၼ်းလီမၼ်းလႆႈ 81 မဵဝ်း။ တႅင်ၼႆႉမၼ်းဢမ်ႇၸႂ်ႈၽၵ်းၶႃႈဝႃႈ သြႃႇႁဝ်းလၢတ်ႈဝႃႈ တႅင်ၼႆႉမၼ်းဢမ်ႇၸႂ်ႈၽၵ်း။ တႅင်ၼႆႉမၼ်းပဵၼ်မၢၵ်ႇမႆႉ ဢၼ်ၵူၼ်းႁဝ်းလူဝ်ႇၵိၼ်တႃႇသေႇ လူဝ်ႇၵိၼ်ၼမ်ၼမ်ၼႃႇ။ ပေႃးၵိၼ်တႅင်ၼႆႉ ၼၢၼ်းထဝ်ႈ ၼၢၼ်းၵႄႇ ၼၢၼ်းထဝ်ႈ ၼၢၼ်းတၢႆဝႃႈ ပေႃးၵိၼ်တႅင်ၼႆႉ ႁႂ်ႈလႆႈၵိၼ်တႅင်ၼမ်ၼမ်။ ပေႃးၵိၼ်တႅင်ၼႆႉ တူၺ်းတူဝ်ၵေႃႈဢမ်ႇပဵၼ် သီးၶဵဝ်ၵေႃႈဢမ်ႇပဵၼ် လိူတ်ႈလိူဝ်ၵေႃႈဢမ်ႇပဵၼ် လိူတ်ႈယွမ်းၵေႃႈဢမ်ႇပဵၼ်ၼႆၶႃႈဝႃႈ။ ယဝ်ႉၵေႃႈ ပေႃးၵူၼ်းၵိၼ်တႅင်တႃႇသေႇၼႆႉ ၶူၼ်ႁူဝ် ဢၼ်ၵူၼ်းဢၼ်ပဵၼ်ၶူၼ်ႁူဝ်ၵႄႇ ၶူၼ်ႁူဝ်ဝၢင် ၼဵပ်ႉတိၼ်ၼဵပ်ႉမိုဝ်းဝၢင် ၸိူဝ်းၼႆႉ ပေႃးၵိၼ်ၼႆႉ ၶူၼ်ႁူဝ်ၼႃမႃးၼႃႇ ၶူၼ်ႁူဝ်ၼမ် ၶူၼ်ႁူဝ်ၼႃ ၶူၼ်ႁူဝ်လမ်လီ ယဝ်ႉၵေႃႈ ၵၢပ်ႇၼိဝ်ႉမိုဝ်းၵေႃႈ ၼႃၶိုၼ်ႈမႃးၼႃႇ။ ပေႃးၽႂ်ပဵၼ်ၵၢပ်ႇၼိဝ်ႉမိုဝ်းဝၢင်ဝၢင် ႁႂ်ႈၵိၼ်တႅင်ၼႃႇ ပေႃးၵိၼ်တႅင် ၵၢပ်ႇၼိဝ်ႉမိုဝ်းတေၼႃမႃး။ ပေႃးၽႂ်ၶူၼ်ႁူဝ်ၵႄႇ ၶူၼ်ႁူဝ်ဢေႇ ၶူၼ်ႁူဝ်ဝၢင် ၶူၼ်ႁူဝ်ၽႅင်ႉၵေႃႈ ႁႂ်ႈၵိၼ်တႅင်။ တႅင်ၼႆႉ မၼ်းဢမ်ႇၸႂ်ႈၽၵ်းၶႃႈဝႃႈ မၼ်းပဵၼ်မၢၵ်ႇမႆႉမဵဝ်းၼိုင်ႈ။ ၵူၼ်းႁဝ်းလူဝ်ႇၵိၼ်ၼမ်ၼမ် ၵိၼ်တႃႇသေႇၼႃႇ။ မၼ်းမီးယႂ်းဢႃႇႁၢၼ်ၼႃႇ ပဵၼ်ယႂ်းဢႃႇႁၢၼ် ႁဵတ်းႁႂ်ႈၼႂ်းတူဝ်ၶိင်းၵူၼ်းႁဝ်းၼႆႉ ယေႃးၵႃႇမရဵင်းဝႃႈ ယေႃးၵႃႇမရဵင်းဝႃႈ ယေႃးၵႃႇႁူဝ်မဝ်းဝႃႈ ယေႃးၵႃႇ ဢၼ်ပဵၼ်ၼႂ်းတူဝ်ၼႂ်းၶိင်းၶဝ်ၼႆႉ ပေႃးၵိၼ်တႅင်ၼႆႉ မၼ်းပဵၼ်ၼႆၶႃႈဝႃႈ။ တႅင်ၼႆႉ ဢမ်ႇၸႂ်ႈႁဵတ်းၽၵ်းၶႃႈ။ တႅင်ၼႆႉ ႁႂ်ႈၵိၼ်ၸိူင်ႉၼႆၵူၺ်း။ ပေႃးတိုၼ်ႇမႃးၵေႃႈၵိၼ် ပေႃးတေၼွၼ်းၵေႃႈၵိၼ် ပေႃးမီးၶဵဝ်ႈၵေႃႈၵဵဝ်ႉၵိၼ် ပေႃးဢမ်ႇမီးၶဵဝ်ႈၵေႃႈ ပၼ်ႇႁႂ်ႈၵိၼ်ၼႆၶႃႈဝႃႈ သြႃႇဝႃႈ။ ဢၼ်ၼႆႉပဵၼ်တႅင်မီးပိူၵ်ႇ။ ဢၼ်ၼႆႉတႅင်တီႈပွၵ်ႇယဝ်ႉၼႃႇ လုင်းသြႃႇပွၵ်ႇယဝ်ႉ ပွၵ်ႇဢဝ်ၵေႃႈလူဝ်ႇၵိၼ်ၼႆႉၼႃႇ။ ဢၼ်ၼႆႉတႄႉ ပႆႇလႆႈပွၵ်ႇၼႃႇ။ ႁဵတ်းသင်လႆႈပွၵ်ႇၶႃႈလႃႇ။ တီႈမိူင်းထႆးၼႆႉ ပိူၼ်ႈသိတ်ႇယႃႈၶႃႈဝူင်ႈၶႃႈမႅင်း ပိူၼ်ႈသိတ်ႇဝႆႉ ၼင်ႇႁိုဝ်ဝူင်ႈမႅင်းတေဢမ်ႇၶူပ်းၼၼ်ႉ ပိူၼ်ႈသိတ်ႇဢီႈယႃၼမ်ၼႃႇ ၶႃႈၵေႃႈတွင်ႈပွၵ်ႇႁႂ်ႈၼႆၼႃႇ။ ပေႃးပွၵ်ႇႁႂ်ႈၼႆ ၵိၼ်လႆႈၶႃႈ။ ဢၼ်ၼႆႉပႆႇလႆႈပွၵ်ႇ ပေႃးဢမ်ႇပႆႇလႆႈပွၵ်ႇၼႆ ပွၵ်ႇႁႂ်ႈဢွၵ်ႇၵႂႃႇၵိၼ်။ ၵူၺ်းၵႃႈ ပေႃးၶႂ်ႈလၢင်ႉမူတ်းမူတ်းဢဝ်ၵေႃႈလႆႈ လၢင်ႉမူတ်းမူတ်းသႂ်သႂ် လၢင်ႉၼမ်ႉၵိူဝ်ဢဝ်ၵေႃႈလႆႈ လၢင်ႉၼမ်ႉၵိူဝ် လၢင်ႉမဵဝ်းၼႆႉၶႃႈ။ ဢၼ်ၼႆႉပိူၼ်ႈႁွင်ႉ ပၵ်ႉၵိင်ႇသေႃးတႃး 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 ဢဝ်ၼႆႉလၢင်ႉၼႆႉ မူတ်းသႂ်လီၼႃႇ။ ဢမ်ႇၼၼ်ၵေႃႈ ဢဝ်ၼမ်ႉသူမ်ႈသၢႆသူး လၢင်ႉၵေႃႈလႆႈ မူတ်းသႂ်လီၼႃႇ။ ပေႃးဢမ်ႇၼၼ်ၵေႃႈ ၸေႈဝႆႉၼမ်ႉၵိူဝ်ၼႃႇ လၢင်ႉၼမ်ႉၵိူဝ်ၵေႃႈလႆႈၼႃႇ။ ပေႃးသူၸဝ်ႈၵိၼ်တႅင်ၼႆ ယေႃးၵႃႇဢၼ်ပဵၼ်တႃယွၼ်ႇတႃတုပ်ႉ တႃယွၼ်ႇတႃတုပ်ႉ ဢမ်ႇပဵၼ် ယေႃးၵႃႇဢၼ်တႃမူဝ်းၼႃႇ ယေႃးၵႃႇတႃမူဝ်းၼႃႇ ၵေႃႈဢမ်ႇပဵၼ်။ ယဝ်ႉၵေႃႈ ၼိူဝ်ႉၼင်ႁူႇ ၼိူဝ်ႉၼင်ႁူႇယၢၼ်း ႁၢင်ႈၸႃႉ ၸိူဝ်းၼႆႉၵေႃႈဢမ်ႇပဵၼ်။ ၵူၺ်းၵႃႈ တႅင်ၼႆႉ မၼ်းဢမ်ႇၸႂ်ႈႁဵတ်းၽၵ်းၶႃႈ။ သြႃႇဝႃႈ ပိူၼ်ႈဢမ်ႇၸႂ်ႈႁဵတ်းၽၵ်း။ တႅင်ၼႆႉ ပိူၼ်ႈၵိၼ်လၢႆလၢႆႁဵတ်းၼႆၵေႃႈ ၵိၼ်မၼ်းၼမ်ၼမ် ၼိုင်ႈၼမ်ၼိုင်ႈလီၶႃႈ။ ပေႃးမီးၶဵဝ်ႈၵေႃႈ ၵိၼ်ႁဵတ်းၼႆၵေႃႈ ပေႃးဢမ်ႇမီးၶဵဝ်ႈၵေႃႈ ပၼ်ႇႁႂ်ႈၵိၼ်ၼႃႇ ပၼ်ႇႁႂ်ႈပဵၼ်ၼမ်ႉႁႂ်ႈ ၵၢင်ၼႂ်ၵေႃႈၵိၼ် ၵၢင်ၶမ်ႈၵေႃႈၵိၼ် ပေႃးတေၼွၼ်းၵေႃႈၵိၼ်ၶႃႈဝႃႈ ပေႃးတေၼွၼ်းၵေႃႈ ပၼ်ႇတႅင်ႁႂ်ႈၵိၼ် ပေႃးတိုၼ်ႇမႃးၵေႃႈ ပၼ်ႇတႅင်ၵိၼ်ၵမ်းလဵဝ်။ ယေႃးၵႃႇတူၺ်းတူဝ် ယေႃးၵႃႇလိူတ်ႈလိူဝ် ယေႃးၵႃႇသီးၶဵဝ်ႈ ဢမ်ႇပဵၼ်ၶႃႈ ဢမ်ႇပဵၼ်။ ယေႃးၵႃႇမရဵင်းၵေႃႈ ဢမ်ႇပဵၼ်ၼႃႇ။ ၼႂ်းၼႆႉ ၼႂ်းတႅင်ၼႆႉ မီးသၢၼ်ဢႃႁၢၼ် 80 ပၢႆၶႃႈ မဵဝ်းပွင်းၼႃႇ။ ၵႃႈၼႃႇ ၸိုဝ်ႈမၼ်း ၸိုဝ်ႈၵႂၢမ်းတႆး ၶႃႈၵေႃႈဢဝ်မႃးလၢတ်ႈပၼ်သူၸဝ်ႈ မၼ်းပဵၼ်ၸိုဝ်ႈဢင်းၵိတ်ႉၼႃႇ။ ဢဝ်ၶႃႈ ႁႂ်ႈတႅင်ၼႆႉ ႁႂ်ႈၵိၼ်တႃႇသေႇၶႃႈၼႃႇ ႁႂ်ႈၵိၼ်ၼမ်ၼမ် ပေႃႈမႄႈပီႈၼွင်ႉတႆးႁဝ်း။ ပေႃးၵိၼ်တႅင်ၼႆႉသမ်ႉ ၵႃႈတၢင်းၼိုင်ႈၵိၼ်ၼႃႇ မၼ်းပီးၼႆၶႃႈဝႃႈ မၼ်းပီး။ တႅင်ၼႆႉ မီးၼမ်ႉၼမ်ၼႃႇ ၼႂ်းတႅင်ၼႆႉ။ ပေႃးၵူၼ်းၵိၼ်ၼႆၵေႃႈ မၼ်းတေပဵၼ်ယႂ်းဢႃႁၢၼ် ၵႂႃႇလၢင်ႉပႅတ်ႈၼႂ်းလမ်းသႆႈ လၢင်ႉပႅတ်ႈၸွမ်းသႆႈ လၢင်ႉပႅတ်ႈၼႂ်းထူင်ၶဝ်ႈ လၢင်ႉပႅတ်ႈဢၼ်ယုၵ်ႉယၵ်ႉ ဢၼ်ၵူဝ်ႈဢၼ်ၵိူၵ်ႇၼႆႉ မၼ်းလၢင်ႉပႅတ်ႈမူတ်းၼႃႇ။ ၵူၺ်းၵႃႈ တီႈၼႆႈတႄႉ ဢၼ်ပိူၼ်ႈမီးၶိူင်ႈပၼ်ႇၼႆႉ ပိူၼ်ႈဢဝ်ၶိူင်ႈပၼ်ႇ ပၼ်ႇပဵၼ်ၼမ်ႉႁႂ်ႈသူတ်ႉၵိၼ်ၶႃႈ။ ပိူၼ်ႈပၼ်ႇပဵၼ်ၼမ်ႉႁႂ်ႈဢဝ်ၵိၼ်။ ပေႃးပၼ်ႇပဵၼ်ၼမ်ႉႁႂ်ႈၵိၼ်ၼႆႉ မၼ်းလုတ်ႇၸိုမ်းသၢၼ်ဢႃႁၢၼ်မၼ်းလႆႈလီၼႆၶႃႈဝႃႈၼႃႇ။ ၵမ်းၼႆႉ ပေႃးသူၸဝ်ႈယူႇၼႂ်းမိူင်းႁူၺ်ႈမိူင်းလွႆ မီးၶိူင်ႈပၼ်ႇၵေႃႈ ပေႃးသူၸဝ်ႈၵိၼ်ၼႆႉ ႁႂ်ႈၵဵဝ်ႉဢွၼ်ႇဢွၼ်ႇၼႃႇ ၵဵဝ်ႉဢွၼ်ႇဢွၼ်ႇၼႃႇ ၵဵဝ်ႉဢွၼ်ႇဢွၼ်ႇ။ ပေႃးၵဵဝ်ႉဢွၼ်ႇဢွၼ်ႇ ပေႃးၼႆၸိုင် မၼ်းၵေႃႈ လုတ်ႇၸိုမ်းလႆႈလီယူႇၶႃႈ။ ပေႃးၵိၼ်သင်ၵေႃႈ ႁႂ်ႈၵဵဝ်ႉဢွၼ်ႇဢွၼ်ႇၼႃႇ ၵဵဝ်ႉဢွၼ်ႇဢွၼ်ႇၶႃႈ။ ပေႃးၵဵဝ်ႉဢွၼ်ႇဢွၼ်ႇယဝ်ႉ ၸင်ႇၵွႆႈၵိၼ်ၼႃႇ။ ယေႃးၵႃႇဢၼ်သူၸဝ်ႈၵူဝ် ယေႃးၵႃႇထဝ်ႈဝႃႈ ယေႃးၵႃႇပီး ဢူဝ်းယူဝ်း ဢူဝ်းယူဝ်းဝႃႈ ယေႃးၵႃႇႁူဝ်မဝ်းဝႃႈ ယေႃးၵႃႇလိူတ်ႈလိူဝ်ဝႃႈ ယေႃးၵႃႇၵိၼ်ႇသႃႇဝႃႈ ယေႃးၵႃႇတႃတုပ်ႉတႃႁူႇ ယေႃးၵႃႇၶူၼ်ႁူဝ်ႁူင်ႈ ယေႃးၵႃႇၵၢပ်ႇၼိဝ်ႉမိုဝ်းဝၢင် ၶူၼ်ႁူဝ်ဝၢင် ယေႃးၵႃႇၼွၼ်းဢမ်ႇလပ်းၼႃႇ။ ထႅင်ႈမဵဝ်း တွင်းဢဝ်ဝႃႈ ပေႃးၽႂ်ၼွၼ်းဢမ်ႇလပ်း ႁႂ်ႈၵိၼ်တႅင်ၼမ်ၼမ်။ တိုၼ်ႇမႃးၵေႃႈ ႁႂ်ႈပၼ်ႇၵိၼ်ၼမ်ႉတႅင်၊ ပေႃးတေၼွၼ်းၵေႃႈ ႁႂ်ႈပၼ်ႇၵိၼ်ၼမ်ႉတႅင်၊ ၼွၼ်းလပ်းလီၼႃႇၶႃႈဝႃႈၼႃႇ ၼွၼ်းလပ်းလီၼႃႇ ၼႃႇ။ ဢၼ်ၼႆႉ မိူဝ်ႈၼႆႉ လၢတ်ႈၼႄလွင်ႈလၢႆး ႁႂ်ႈၵိၼ်တႅင်ၼမ်ၼမ်၊ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵိၼ်တႅင်ၼမ်ၼမ်။ တႅင်ၼႆႉ မၼ်းၵႃႈ ယဝ်ႉၵေႃႈ ပဵၼ်ဢီႈယႃလီ ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ၊ ႁႂ်ႈသူၸဝ်ႈမီးဢႃႇယုယိုၼ်းယၢဝ်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ယဝ်ႉၵေႃႈ ယေႃးၵႃႇဢမ်ႇမီးသေမဵဝ်းၶႃႈ။ ပေႃးၵိၼ်တႅင်ၼႆႉ ယေႃးၵႃႇသင်ၵေႃႈ ႁၢႆၵူႈမဵဝ်းၶႃႈၼေႃႈ။ ႁႂ်ႈၵိၼ်တႅင်ၼမ်ၼမ်ၼႆၶႃႈဝႃႈ။ ၼႆႉ ယိၼ်းၸူမ်းၶႃႈ။ မိူဝ်ႈၼႆႉ ဢဝ်တၢင်းႁူႉမႃးလူႇပၼ် ပေႃႈမႄႈပီႈၼွင်ႉၶဝ်။ တႅင်ၼႆႉ မၼ်းဢမ်ႇၸႂ်ႈၽၵ်းၼႆၶႃႈ တွင်းဝႆႉ။ တႅင်ၼႆႉ ပဵၼ်မၢၵ်ႇမႆႉ ဢၼ်ပိူၼ်ႈၵိၼ်လဵၼ်ႈၵူၺ်း။ ပိူၼ်ႈလူဝ်ႇၵိၼ်ၼမ်ၼမ်ၶႃႈ၊ ၵိၼ်ယူႇတႃႇသေႇ၊ ၵၢင်ၼႂ်ၵေႃႈၵိၼ်၊ ၵၢင်ဝၼ်းၵေႃႈၵိၼ်၊ ၵၢင်ၶမ်ႈၵေႃႈၵိၼ်၊ ၵိၼ်ၼိုင်ႈၼမ်ၼိုင်ႈလီၼႃႇ၊ ၵိၼ်ၼိုင်ႈၼမ်ၼိုင်ႈလီ။ ႁႂ်ႈၵိၼ်ၼမ်ၼမ်၊ ၵိၼ်ဢၼ်လိပ်းၵေႃႈလႆႈ၊ ၵိၼ်ဢၼ်သုၵ်းၵေႃႈလႆႈ၊ ပၼ်ႇၵိၼ်ၵေႃႈလႆႈ၊ ၵဵဝ်ႉၵိၼ်ၵေႃႈလႆႈ၊ သႃႈၵိၼ်ၵေႃႈလႆႈ၊ တမ်ၵိၼ်ၵေႃႈလႆႈ၊ ၵမ်ႈၼင်ႇသူၸဝ်ႈၶႂ်ႈၵိၼ်ၼႃႇ ႁဵတ်းႁိုဝ်ၵိၼ်ၵေႃႈလႆႈ။ မၼ်းပဵၼ်ဢီႈယႃလီတႄႉတႄႉၶႃႈၼႃႇ၊ ယႃလီတႄႉတႄႉၼႃႇၶႃႈၼေႃႈ။ သြႃႇပုၼ်ႇၶဝ်ၸဝ်ႈ ထတ်းသၢင်တူၺ်းဝႃႈ ယႃလီတႄႉတႄႉဝႃႈဝႃႈ တႅင်ၼႆႉၼႃႇ။ ႁႂ်ႈပေႃႈမႄႈပီႈၼွင်ႉၶဝ်ၵိၼ်ၼႃႇ။ ပေႃးဝႃႈ ပီးၵေႃႈဢမ်ႇပီးၼႃႇ၊ ပီးၵေႃႈဢမ်ႇပီး၊ လိူတ်ႈလိူဝ်ၵေႃႈဢမ်ႇပဵၼ်၊ ယေႃးၵႃႇၵိၼ်သႃႇၵေႃႈဢမ်ႇပဵၼ်၊ ယဝ်ႉၵေႃႈ ၽႂ်ၼွၼ်းဢမ်ႇလပ်းၼႃႇ၊ ၵူၼ်းတီႈၽႂ်ၼွၼ်းလပ်းယၢပ်ႇ ၼွၼ်းၼၢၼ်းလပ်း ၵေႃႈႁႂ်ႈၵိၼ်တႅင်ၼႆႉၶႃႈၼေႃႈ။ ၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇပီႈၼွင်ႉၶဝ် ႁႂ်ႈလႆႈၵိၼ်တႅင်ၼမ်ၼမ် ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ သုၶၽၢပ်ႈၶႅင်ႁႅင်း ယူႇလီမီးႁႅင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးမီးတၢင်းၵိၼ်ဝၢၼ် ႁႂ်ႈၶုၵ်းၸႂ်လႆႈၵေႃႉႁၵ်ႉ ၼႆၶႃႈဝႃႈ ၵႂၢမ်းတႆးႁဝ်း။ ပေႃးမီးတၢင်းၵိၼ်ဝၢၼ် ႁႂ်ႈၶုၵ်းၸႂ်လႆႈၵေႃႉႁၵ်ႉ။ ႁဝ်းၶႃႈႁၵ်ႉၵၼ် ႁဝ်းၶႃႈလူဝ်ႇဢဝ်တၢင်းၵိၼ် ဢၼ်မီးၽွၼ်းလီ ယဝ်ႉၵေႃႈ တႅင်ၼႆႉ မၼ်းၵေႃႈ ၽုၵ်ႇလႆႈၵူႈၶိင်ႇၼႃႇ။ တီႈမိူင်းထႆးၼႆႉ ပိူၼ်ႈၽုၵ်ႇၵူႈၶိင်ႇ 12 လိူၼ်ၼႆႉ မီးယူႇတႃႇသေႇၶႃႈ တႅင်ၼႆႉၼႃႇ။ တႅင်ၼႆႉ မီး 12 လိူၼ် လႆႈၵိၼ်ၵူႈလိူၼ် ႁႂ်ႈလႆႈ သူၸဝ်ႈႁႂ်ႈၵိၼ်ၼမ်ၼမ်ၼႃႇ။ တႅင်ၼႆႉ မၼ်းၸႂ်ႈၽၵ်းၼႃႇ တွင်းဝႆႉ။ ၵမ်ႈၽွင်ႈ ႁဝ်းထၢင်ႇဝႃႈ ဢဝ်တႅင်ၼႆႉဝႆႉႁဵတ်းၽၵ်းၼႆ မၼ်းၸႂ်ႈ။ တႅင်ၼႆႉ မၼ်းၸႂ်ႈၽၵ်း။ တႅင်ၼႆႉ ၵိၼ်ပဵၼ်မၢၵ်ႇမႆႉၶႃႈ။ ႁႂ်ႈၵိၼ်တႃႇသေႇ ၵိၼ်ၵၢင်ဝၼ်း ၵိၼ်ၵၢင်ၶမ်ႈ ၵိၼ်ၵၢင်ၼႂ် ၵိၼ်ဝႆႉတႃႇသေႇ။ ၼိုင်ႈၵိၼ်ၼမ် ၼိုင်ႈလီဢႃႈၼႃႇ။ ၵိၼ်တႅင်ၼမ်ၼမ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ပၢႆးယူႇလီ ၵႅၼ်ႇၶႅင် မီးႁႅင်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈတေတမ်ၵိၼ်တႅင်ၵွၼ်ႇ တမ်ၵိၼ်တႅင် ပၼ်ႇၵိၼ်တႅင်ထႅင်ႈ။ မိူဝ်ႈၵႆႈၵေႃႈပၼ်ႇဝႆႉဢႃႈ လွၼ်ႉတိုၵ်ႉႁဵတ်းဢဝ်တင်းတႂ်ႈၶဝ် တႅင်သႃႇၶဝ်ဢႃႈၼႃႇ။ တႄႉၵေႃႈၵိၼ်တႅင်ၵွၼ်ႇ။ ၸူမ်းၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ် ၶွပ်ႈၸႂ်။